ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈလႄႈ ပီႈၼွင်ႉတႆးတင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမီးလၢႆးတူၺ်းၼႆႉၶႃႈၼေႃႈ ပိုၼ်ႉတီႈပၢင်တိုၵ်း ၼႂ်းမိူင်းတႆးႁဝ်းၶႃႈၼႆႉၶႃႈၼေႃႈ ပဵၼ်ၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ႁဝ်းၶႃႈမႃး ပေႃးမီးၾူၼ်းၼႆႉၶႃႈၼေႃႈ ယဝ်ႉၵေႃႈ ဢမ်ႇၼၼ်ၵေႃႈ ပဵၼ်ၶွမ်ႇပိဝ်ႇတႃႇ ၼူတ်ႉပုၵ်ႉၼႆႉၶႃႈၼေႃႈ ၵေႃႈတူၺ်းလႆႈၼႆႉၶႃႈၼေႃႈ ဝႃႈတီႈလႂ်ပဵၼ်တီႈလႂ် ဢီႈသင်ၽွင်ႈၼႆႉၶႃႈၼေႃႈ။ ၵမ်ႈၽွင်ႈ တေဢမ်ႇယၢမ်ႈလဵပ်ႈႁဵၼ်းတူၺ်းၼႆႉၶႃႈၼေႃႈ ဝႃႈ Google Earth ၼႆႉၶႃႈၼေႃႈ။ ႁဝ်းၵေႃႈတေတူၺ်းၽႅၼ်ႇလိၼ် ၽႅၼ်ႇတီႈမိူင်းႁဝ်းဝႃႈ မၼ်းပဵၼ်ၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွမ်းလႄႈၶႃႈလႆႈၸႂ်ႉတိုဝ်းဢႅပ်ႉဢၼ်ၼႆႉမႃးတင်းႁိုင်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၸႂ်ႉၶွမ်းၼႆႉၵေႃႈ တေမီးပရူဝ်ႇၵရႅမ်ႇမၼ်းယူႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးၼႂ်းၶျႅၼ်ႇၼႄႇယဝ်ႉၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ တဵၵ်းလၢႆႉ တဵၵ်းသျႄး ယူႇထုပ်ႉၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တေမီးဢႅပ်ႉ Google Earth ၼႆႉၶႃႈၼေႃႈ ၼႂ်းၾူၼ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်တွၼ်ႈတႃႇၼႂ်းၾူၼ်းၼႆႉၶႃႈ ဢႅပ်ႉသတူဝ်း ႁႃလႆႈၼႆႉၶႃႈၼေႃႈ ၸိုဝ်ႈတီႈ Google Earth တီႈၼႆႈၼႆႉၶႃႈၼေႃႈ။ မၼ်းတေတူၺ်းလႆႈ တီႈၼႆႈ ပိုၼ်ႉတီႈၼႆႈၼႆႉၶႃႈၼေႃႈ မီးတိုၵ်းထႅဝ် မီးသဵၼ်ႈတၢင်း မီးၼမ်ႉတူၵ်း မီးသင်ၸိူဝ်းၼႆႉ ႁဝ်းၶႃႈတူၺ်းလႆႈမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈတႃႇဢႅပ်ႉၼႂ်းၾူၼ်းၼႆႉၶႃႈၼေႃႈ မိုဝ်းထိုဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၼႂ်းၶွမ်း တႃႇတေၸႂ်ႉၵေႃႈမီးၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ ဢၼ်ၼႆႉၶႃႈ Google Earth ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈၸၼ်သေ လူတ်ႇမႃးဝႃႈၸၢမ်းတူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၼႂ်းၶွမ်းၼႆႉၶႃႈၼေႃႈ တၢပ်ႈလူဝ်ႇၵႂႃႇတီႈ ပေႃးၶႂ်ႈလူတ်ႇၼႆၵေႃႈ လူတ်ႇဢဝ်လႆႈၼႆႉၶႃႈၼေႃႈ။ ၼႆႉလူတ်ႇဢဝ်ဢႅပ်ႉတီႈၼႆႈၶႃႈ ယွမ်းလပ်ႉလႄႈ တၢဝ်ႇလူတ်ႇၼႆႉၶႃႈၼေႃႈ။ မႃးတႅမ်ႈႁႃတီႈၼႂ်း ၵူႇၵိူဝ်ႇ ဝႃႈ ၵူႇၵိူဝ်ႇ ဢႅပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇၶႂ်ႈလူတ်ႇလူင်းၶွမ်းၼႆၵေႃႈ ပီႈၼွင်ႉၶဝ်တႅမ်ႈႁႃ တႅမ်ႈႁႃၵေႃႈလႆႈၼႆႉၶႃႈၼေႃႈ။ ၶဝ်ႈမႃးတီႈ ၵူႇၵိူဝ်ႇ ဢႅပ်ႉ ၼႆႉလၢႆလၢႆၼႆႉၶႃႈၼေႃႈ။ ၵူႇၵိူဝ်ႇ ဢႅပ်ႉ ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈ ႁဝ်းၶႃႈၵေႃႈ ၵူႇၵိူဝ်ႇ ဢႅပ်ႉ တီႈ ၵူႇၵိူဝ်ႇ ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ ၵူႇၵိူဝ်ႇ ဢႅပ်ႉ ယဝ်ႉၵေႃႈတေမီး ၸႂ်ႈၼႆႉၼႆႉၶႃႈၼေႃႈ။ ဝၼ်းၼၼ်ႉၵေႃႈၵွၼ်ႇၼႆႉၶႃႈၼေႃႈ။ ၵူႇၵိူဝ်ႇ ဢႅပ်ႉ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈမႃးတီႈၼႂ်းဝႅပ်ႉသၢႆႉၼႆႉယဝ်ႉၼႆႉၶႃႈၼေႃႈ ၶႂ်ႈပိုတ်ႇ ၵူႇၵိူဝ်ႇ ဢႅပ်ႉ ၼႆႉၶႃႈၼေႃႈ။ ဢမ်ႇလႆႈလူတ်ႇဢႅပ်ႉမၼ်းၶႃႈၼႃႇ။ ဢမ်ႇလူတ်ႇၸၼ်ပရူဝ်ႇၵရႅမ်ႇမၼ်းၼႆႉၶႃႈၼေႃႈ။ တူၺ်းလႆႈၼႂ်း ၵူႇၵိူဝ်ႇ ၶရူမ်း ၼႆႉၵမ်းသိုဝ်ႈၼႆႉၶႃႈၼေႃႈ။ တီႈၼႆႈမၼ်းတေမီးဝႃႈ ပိုတ်ႇ ၵူႇၵိူဝ်ႇ ဢႅပ်ႉ ဢူဝ်ႇပႅၼ်ႇ ၵူႇၵိူဝ်ႇ ဢႅပ်ႉ ၼႆႉၶႃႈၼေႃႈ။ ၸႂ်ႉၼႂ်း ၵူႇၵိူဝ်ႇ ၶရူမ်း ၼႆႉၶႃႈၼေႃႈ။ ပဵၼ်ၶိူဝ်းၶၢႆႇ ၵူႇၵိူဝ်ႇ ၵၼ်မူတ်းၼႆႉၶႃႈၼေႃႈ။ ပိုတ်ႇၸႂ်ႉ ၶရူမ်း သေ ပိုတ်ႇ ၵူႇၵိူဝ်ႇ ဢႅပ်ႉ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေပိုတ်ႇၸၢမ်းတူၺ်းတီႈၼႆႈၼႆႉၶႃႈၼေႃႈ။ မၼ်းၵေႃႈတေၶဝ်ႈမႃးတီႈ ပဵၼ်ၽႅၼ်ႇတီႈ လူၵ်ႈၶွင်ႁဝ်းၼႆႉၶႃႈၼေႃႈ။ ၵမ်ႇၽႃႇၶွင်ႁဝ်းၼႆႉၶႃႈၼေႃႈ။ ႁဝ်းၶႃႈတူၺ်းလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၽႅၼ်ႇတီႈၵမ်ႇၽႃႇၼႆႉၶႃႈၼေႃႈ။ ပေႃးဢိၼ်ႇထႃႇၼႅတ်ႉႁႅင်းၵေႃႈ တေဢမ်ႇၶမ်ၵိုတ်းၼႆႉၶႃႈၼေႃႈ။ တေတူၺ်းလႆႈလီၼႆႉၶႃႈၼေႃႈ။ ၶႃႈတေတူၺ်းၸွမ်းၵၼ်ၵႂႃႇၸွမ်းၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတူၺ်းၼႄၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လူၵ်ႈၵမ်ႇၽႃႇၶွင်ႁဝ်းၼႆႉၶႃႈၼေႃႈ။ ယူႇၼႂ်းၵၢင်ႁၢဝ်ၸိူင်ႉၼႆၶႃႈၼေႃႈ။ တေမီးယူႇ ၵဝ်ႈလုၵ်ႈၼႆႉၶႃႈၼေႃႈ။ ၵမ်ႇၽႃႇ လုၵ်ႈၵမ်ႇၽႃႇၸိူင်ႉၼႆ တေမီးယူႇ ၵဝ်ႈလုၵ်ႈၼႆႉၶႃႈၼေႃႈ တီႈပိူၼ်ႈၶူၼ်ႉၽူပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵမ်ႇၽႃႇၶွင်ႁဝ်းၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ၵမ်ႇၽႃႇႁဝ်းၼႆႉ မၼ်းမူၼ်းႁႃႉ မၼ်းပျႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈမူၼ်းၼႆႉၶႃႈၼေႃႈ ပဵၼ်ၵမ်ႇၽႃႇႁဝ်းမူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီး လၢတ်ႈၼႄသမ်လပ်ႉ တွၼ်ႈတႃႇၵူၼ်းတီႈ ဢမ်ႇပႆႇယၢမ်ႈမႃးလဵၼ်ႈသေပွၵ်ႈၼႆႉၶႃႈၼေႃႈ မၼ်းပဵၼ်ပိုၼ်ႉထၢၼ်ၼႆႉၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၽူႈတီႈဢၼ်ၸႂ်ႉယဝ်ႉ လႆႈလဵပ်ႈႁဵၼ်းမႃးၼႂ်းႁူင်းႁဵၼ်း ဢမ်ႇၼၼ် ၼႂ်းတီႈလႂ်ၸိူဝ်းၼၼ်ႉၵေႃႈ တေႁူႉၵၼ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၼမ်ႉမွၵ်ႈယူႇ သၢမ်သုၼ်ႇၼႆႉ တေမီးတီႈလိၼ်ၼိုင်ႈသုၼ်ႇၼႆႉၶႃႈၼေႃႈ။ သွင်သုၼ်ႇၼႆႉ တေပဵၼ်ၼမ်ႉၼႆႉၶႃႈၼေႃႈ ၼမ်ႉပၢင်ႇလၢႆႇၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၵုၼ် တေၼႆႉ တေပဵၼ်လိၼ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးႁႃတူၺ်းဝႃႈ မိူင်းမၢၼ်ႈႁဝ်းယူႇၸိူင်ႉလႂ်လႃႇၼႆႉၶႃႈ။ မိူင်းတႆးႁဝ်းၶႃႈၼႆႉၶႃႈၼေႃႈ ၸႂ်ႈမိူင်းမၢၼ်ႈၼႆႉၶႃႈၼေႃႈ မိူင်းႁူမ်ႈတုမ်မၢၼ်ႈ ယဝ်ႉၵေႃႈ မိူင်းတႆးႁဝ်းၶႃႈ မီးတင်းလႂ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပေႃးၶႂ်ႈပၼ်ႇၼႆၵေႃႈ ပၼ်ႇဢၼ်ၼႆႉ တဵၵ်းမဝ်းသေ ပၼ်ႇလႆႈၼႆႉၶႃႈၼေႃႈ ပၼ်ႇတူၺ်းလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းတီႈၼႆႈၶိုၼ်ႈ လဵၵ်ႉယႂ်ႇၵေႃႈလႆႈၼႆႉၶႃႈၼေႃႈ ၼႆႉၶႃႈၼေႃႈ လဵၵ်ႉပူၵ်ႇ ဢၼ်ၼႆႉ ဢၼ်လူပ်းၼႆႉၶႃႈၼေႃႈ ယဝ်ႉၵေႃႈပူၵ်ႇ ဢၼ်ၼႆႉၶႃႈ ယႂ်ႇၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃးၼႆႉၶႃႈၼေႃႈ တဵၵ်းဢၼ်ၼႆႉၶိုၼ်ႈမႃး တဵၵ်းတဵၵ်းၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ မုၼ် ဢၼ်ၼႆႉ ၶႃႈတေမုၼ်မႃးလေႃႉတီႈမဝ်းၼႆႉၶႃႈၼေႃႈ မုၼ်မႃးလေႃႉ ပၼ်ႇမႃးလေႃႉဢဝ်တီႈမဝ်းၼႆႉၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉၶႃႈ ဢၼ်ၼႆႉတေပဵၼ် လွႆ ပဵၼ်ၵုၼ်ၼမ်ႉၶႅင်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးႁႃတၢင်းမိူင်းမၢၼ်ႈ ႁဝ်းၶႃႈယူႇတၢင်းလႂ်ၼႆႉၶႃႈ ၼႂ်းၵုၼ် မိူင်းမၢၼ်ႈၼႆႉ တေယူႇတီႈၼႆႈၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ဢၼ်ၼႆႉၶႃႈ မိူင်းမၢၼ်ႈၼႆႉ တေယူႇတီႈၼႆႈၼႆႉၶႃႈၼေႃႈ။ တီႈၼႆႈၼႆႉ ပဵၼ်ၵုၼ်ဢေးသျႃးၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁၼ်ႁၢင်ႈယူႇတီႈၼႆႈၼႆႉၶႃႈၼေႃႈ မိူင်းမၢၼ်ႈၼႆႉၶႃႈၼေႃႈ မျၢၼ်ႇမႃႇၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ မၼ်းသိုဝ်ႈၼႆၶႃႈၼေႃႈ။ ႁဵတ်းသင်လႄႈမၼ်းဢမ်ႇမူၼ်းၼႆၶႃႈၼေႃႈ။ တင်ႈႁႂ်ႈမၼ်းသိုဝ်ႈသိုဝ်ႈ ႁႂ်ႈသိုဝ်ႈသိုဝ်ႈ တင်ႈၼႆၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ တီႈၼႆႈႁူႉၶႃႈ။ သင်ၸိူဝ်ႉဝႃႈ ၼႆၶႃႈၼေႃႈ မိူင်းမၢၼ်ႈမၼ်းတင်ႈသိုဝ်ႈသိုဝ်ႈၼႆၶႃႈၼေႃႈ။ ၵႆႉမၼ်းၵိုင်ႇၵိုင်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈပဵၼ်တီႈ ပိူၼ်ႈႁွင်ႉဝႃႈ ၶဵမ်ထိတ်ႉၼႆၶႃႈၼေႃႈ။ ၶဵမ်ထိတ်ႉၼႆၶႃႈၼေႃႈ။ တီႈပဵၼ် တၢၼ်ႇလၢႆႉဢဵင်ႇမျၢဝ်ႇၼႆၶႃႈၼေႃႈ။ မၢၼ်ႈၶဝ်ႁွင်ႉဝႃႈၼၼ်ၶႃႈၼေႃႈ။ မိူၼ်ၸိူင်ႉၼႆၶႃႈၼေႃႈ။ ၶဵမ်ထိတ်ႉၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈတူၺ်းငၢႆႈၶိုၼ်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈ မိူၼ်ၸိူင်ႉမိူဝ်ႈလဵဝ် မီးၶၢဝ်ႇလင်ယူႇၼႂ်းၾဵတ်ႉပုၵ်ႉ တင်းၼမ်တင်းလၢႆၼႆၶႃႈၼေႃႈ။ ၼႂ်းယူႇထုပ်ႉၸိူဝ်းၼႆႉၼႆၶႃႈၼေႃႈ။ တီႈဢၼ် သိုၵ်းဢူၺ်းလီ သၢမ်ၸုမ်းၼႆၶႃႈၼေႃႈ ၵႂႃႇဢဝ် ဝၢင်းမၢၵ်ႇတႅၵ်ႇသႂ်ႇတီႈၶူဝ်ၵိုတ်းၼႆၶႃႈၼေႃႈ။ ၶူဝ်ၵူၵ်းထဵၵ်ႉၼႆၶႃႈၼေႃႈ။ တီႈမိူင်းမၢၼ်ႈ တီႈၼွင်ၶဵဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈမိူင်းမၢၼ်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ယၢင်ႇၵုင်ႇၼႆၶႃႈၼေႃႈ။ မႃးတီႈၼႆႈ ၼေႇပျီႇတေႃႇၼႆၶႃႈၼေႃႈ။ ၼေႇပျီႇတေႃႇယဝ်ႉ တေမႃးတီႈမၼ်းတလေး။ ဢၼ်ၼႆႉ မၼ်းတလေးၼႆၶႃႈၼေႃႈ။ တီႈပိူၼ်ႈပွႆႇမၢၵ်ႇတႅၵ်ႇၵၼ်ၼႆႉ မီးတီႈလႂ်ၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁူႉၼႆ ႁဝ်းၶႃႈၵေႃႈ ပေႃးၵမ်ႈၽွင်ႈ ၸိူဝ်းဢၼ်ယၢမ်ႈၵႂႃႇၵေႃႈ တေႁူႉၸၵ်း ဢၼ်ယူႇၵူၼ်းပိုၼ်ႉတီႈၸိူဝ်းၼၼ်ႉၼႆၵေႃႈ တေႁူႉၸၵ်းၵမ်ႈၽွင်ႈ ႁမ်ႉယူႇပဵၼ်တၢင်းမိူင်းတႆးပွတ်းဢွၵ်ႇ တၢင်းတႃႈၶီႈလဵၵ်း ၵဵင်းတုင် ဢမ်ႇဝႃႈမိူင်းယၢဝ်း မိူင်းယွင်း မိူင်းသင်ၸိူဝ်းၼႆႉၼႆၶႃႈၼေႃႈ။ တေဢမ်ႇယၢမ်ႈၵႂႃႇတၢင်းပွတ်းႁွင်ႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေဢမ်ႇႁူႉဝႃႈ မၼ်းယူႇတၢင်းလႂ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတူၺ်းၼႂ်းၼႆႉလႆႈၼႆၶႃႈၼေႃႈ။ မီးၽၢႆႇၼိူဝ်မၼ်းတလေးဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈပဵၼ်ၼွင်ၶဵဝ်ၼႆၶႃႈၼေႃႈ။ ၵေႃႈဢၼ်ၼႆႉ မၼ်းတလေးၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၸၼ်သုမ်းမႃးၵႄႈၸမ်ၸမ်ၼႆၶႃႈၼေႃႈ။ မၼ်းတလေးၼႆၶႃႈၼေႃႈ။ မၼ်းတလေးၶိုၼ်ႈမႃးတၢင်းၼႆႉၼႆၶႃႈၼေႃႈ။ မႃးတီႈပျိၼ်ႇဢူးလွႆၼႆႉ ပၢင်ႇဢူးၼႆၶႃႈၼေႃႈ။ ဝဵင်းမေမဵဝ်းၼႆၶႃႈၼေႃႈ။ ယဝ်ႉၵေႃႈ ပူၼ်ႉလုၵ်ႉမၼ်းတလေး ၶိုၼ်ႈမႃးမေမဵဝ်း ယဝ်ႉၵေႃႈမႃးတီႈၼွင်ၶဵဝ်ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ လုၵ်ႉတီႈပၢင်ႇဢူးၶိုၼ်ႈမႃးၵေႃႈ တေမႃးၺႃးတီႈၼွင်ၶဵဝ်တီႈၼႆႈၼႆၶႃႈၼေႃႈ။ ပိုၼ်ႉတီႈ တီႈဢၼ်ပိူၼ်ႈပွႆႇမၢၵ်ႇၵၼ်သေ ႁဵတ်းႁႂ်ႈၶူဝ် ၵပ်းသိုပ်ႇတၢင်းမိူင်းမၢၼ်ႈတၢင်းတႂ်ႈလႄႈ ၶိုၼ်ႈတၢင်းမိူင်းၶႄႇတၢင်းၼိူဝ်ၼၼ်ႉၼႆၶႃႈၼေႃႈ။ ယူႇၼႂ်းပိုၼ်ႉတီႈ ဝဵင်းၼွင်ၶဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတူၺ်းၼႆၶႃႈၼေႃႈ။ တီႈၶူဝ်ၵိုတ်းၼၼ်ႉ မၼ်းယူႇတီႈလႂ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ဝဵင်းၼွင်ၶဵဝ်ၼႆၶႃႈၼေႃႈ။ ဢွၵ်ႇမႃးတၢင်းၼွၵ်ႈဝဵင်းဢိတ်းၼိုင်ႈၼႆၶႃႈၼေႃႈ။ တၢင်းဢၼ်မႃးၸူးတၢင်းၵျွၵ်ႉမႄးၼႆၶႃႈၼေႃႈ။ မၼ်းတေမႃးတီႈၼႂ်းႁူၺ်ႈလူင်ၼႆႉၼႆၶႃႈၼေႃႈ။ တေမီးၶူဝ်ၵိုတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢွၵ်ႇပူၼ်ႉၼွင်ၶဵဝ်မႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ သုမ်းလူင်းၵႂႃႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တိုၵ်းႁႆႈလွၵ်းၼႃး မၢၵ်ႇမိုဝ်းၵႃႈသဵင်ႈၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ မႃးၸွမ်းတၢင်းတီႈၼႆႈၼႆၶႃႈၼေႃႈ။ ၶဝ်ႈမႃးတီႈၼႆႈ တီႈၼႆႈၼႆၶႃႈၼေႃႈ။ လူင်းမႃးၸွမ်းတၢင်းတီႈၼႆႈၼႆၶႃႈၼေႃႈ။ တီႈၶူဝ်ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၼႆၶႃႈၼေႃႈ။ ပဵၼ်ၶူဝ်ၵိုတ်းၼႆၶႃႈၼေႃႈ။ တီႈဢၼ်ပိူၼ်ႈပွႆႇမၢၵ်ႇတႅၵ်ႇသေလႅဝ်ၵႂႃႇၼၼ်ႉၼႆၶႃႈၼေႃႈ။ ပဵၼ်ၶူဝ်ၵိုတ်းတီႈၼႆႈၼႆၶႃႈၼေႃႈ။ ၸွင်ႇမီးၶႅပ်းႁၢင်ႈၼႆၶႃႈ။ ၶႃႈတေတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ မႅပ်ႉၾူဝ်ႇတူဝ်ႇၼႆၶႃႈၼေႃႈ။ ပိုတ်ႇၶႅပ်းႁၢင်ႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼႆႉတေမီးဢီႈသင်လၢႆလၢႆၼႆၶႃႈၼေႃႈ။ ပိုတ်ႇ map style my place ဢေႃႈၶႃႈ ဢၼ်ၼႆႉပဵၼ်ၶူဝ်ၵိုတ်းၼႆၶႃႈၼေႃႈ။ တေမီးၶႅပ်းႁၢင်ႈပႃးမႃးၼႆ ႁဝ်းၶႃႈတေလႆႈမႃးပိုတ်ႇတီႈၾူဝ်ႇတူဝ်ႇတီႈၼႆႈၼႆၶႃႈၼေႃႈ။ တီႈၼႆႈ ပိုတ်ႇၾူဝ်ႇတူဝ်ႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈႁၼ်ပႃးၶႅပ်းႁၢင်ႈတီႈဢၼ်မီးယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈတဵၵ်းၶဝ်ႈၵႂႃႇတီႈၶႅပ်းႁၢင်ႈတီႈၼႆႈတူၺ်းလႆႈၼႆၶႃႈၼေႃႈ။ ၼႆၶႃႈ မၼ်းတေပဵၼ်ၶူဝ်ဢၼ်ၼႆႉၼႆၶႃႈၼေႃႈ။ ၶူဝ်တီႈၶိုၼ်ႈလွႆလူင်းလွႆမႃးပဵၼ်တၢင်း S သေယဝ်ႉၼႆၶႃႈၼေႃႈ။ မႃးၶၢမ်ႈၶူဝ်တီႈၼမ်ႉတီႈၼႆႈၼႆၶႃႈၼေႃႈ။ ၶူဝ်ဢၼ်ၼႆႉၶႃႈ တီႈဢၼ်ႁၵ်းၵႂႃႇၼၼ်ႉၼႆၶႃႈၼေႃႈ။ တီႈဢၼ်ၺႃးပွႆႇမၢၵ်ႇတႅၵ်ႇသေႁၵ်းၵႂႃႇ မိူဝ်ႈလဵဝ်ၵေႃႈ တိုၵ်ႉၵေႃႇသၢင်ႈၶိုၼ်းမႂ်ႇယူႇဢၼ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ်ၵူၵ်းထဵၵ်ႉတီႈၼႆႈၼႆၶႃႈၼေႃႈ။ ပဵၼ်တၢင်းယၢပ်ႇ လူင်းႁူၺ်ႈလူင်းလွႆ ၶိုၼ်ႈလွႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈတၢင်းတႂ်ႈႁူၺ်ႈၼၼ်ႉၼႆၶႃႈၼေႃႈ တေမီးၶူဝ်ဢၼ်ၼႆႉၼႆၶႃႈၼေႃႈ။ တီႈတႂ်ႈသုတ်းသုတ်း ပိူၼ်ႈၵေႃႈတေၵႂႃႇၶၢမ်ႈတီႈဢၼ်ၵႅပ်ႈတီႈသုတ်းၼၼ်ႉၼႆၶႃႈၼေႃႈ။ တေမီးၶူဝ်ဢၼ်ၼႆႉၼႆၶႃႈၼေႃႈ။ ပေႃးၶူဝ်ဢၼ်ၼႆႉႁၵ်းၼႆၵေႃႈ ဢမ်ႇၸၢင်ႈၶိုၼ်ႈတၢင်းတႂ်ႈတၢင်းၼိူဝ် ဢမ်ႇၸၢင်ႈလူင်းတၢင်းတႂ်ႈၶိုၼ်ႈတၢင်းၼိူဝ်သင်ၼႆၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁႂ်ႈ လူတ်ႉၵုၼ်ႇၵႃႉတၢင်းၶၢႆ ဢၼ်ၶိုၼ်ႈၼိူဝ်လူင်းတႂ်ႈၸိူဝ်းၼၼ်ႉၼႆၶႃႈၼေႃႈ ၵေႃႈတေတိတ်းၵၼ်ယူႇၸွမ်းၶၢင်ႈလွႆၼႆႉၼႆၶႃႈၼေႃႈ။ တေဢမ်ႇၸၢင်ႈဝႄႈၵၼ်ပႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းၵႅပ်ႈၼႃႇဢလႃးၼႆၶႃႈၼေႃႈ ၶိုၼ်ႈလူင်းယၢပ်ႇၼႆၶႃႈၼေႃႈ တီႈၵူတ်ႉတီႈငွၵ်းၼႆၶႃႈၼေႃႈ။ ဢေႃႈၶႃႈ သဵၼ်ႈတၢင်းၼႆႉၵေႃႈ တေပဵၼ်ဢၼ်ၵႅပ်ႈတႄႉတႄႉၼႆၶႃႈၼေႃႈ။ ပိူၼ်ႈၵေႃႈတေမီးၵၢၼ်ဝၢင်းၽႅၼ် တႃႇတေႁဵတ်းၶူဝ်ၽႅၼ်ၼႆၶႃႈၼေႃႈ ၼႂ်းလၢႆပီၶၢင်ႈၼႃႈၼႆၶႃႈၼေႃႈ။ ၶၢမ်ႈလွႆတေႃႇလွႆ မိူၼ်ၸိူင်ႉၼင်ႇတၢင်းလူတ်ႉၾႆးၼႆၶႃႈၼေႃႈ။ မိူၼ်ၸိူင်ႉတၢင်းလူတ်ႉၾႆး ဢၼ်ၼႆႉၵေႃႈတေပဵၼ်ၶူဝ် ဢၼ်လႂ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶူဝ်ၵဝ်ႇ ၼႆၶႃႈၼေႃႈ။ တီႈလႂ်ဢမ်ႇႁူႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈပဵၼ် ၵူၵ်းထဵၵ်ႉ ၼႆၶႃႈၼေႃႈ။ ဢၼ်ၼႆႉၶၢမ်ႈတီႈၼႆႈ တၢင်းၼႆႉၵေႃႈမီးဢၼ်ၵဝ်ႇဢၼ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တီႈဢၼ် ၺႃးမၢၵ်ႇတႅၵ်ႇမိူၼ်ၵၼ် ၼႆၶႃႈၼေႃႈ။ ၺႃးပဵၼ်တူဝ်းၵဵတ်ႉ ၼႆၶႃႈၼေႃႈ။ တူဝ်းၵဵတ်ႉတီႈႁိမ်းၼွင်ၶဵဝ်ၼၼ်ႉ ၼႆၶႃႈၼေႃႈ။ ပၢၼ်ႉပူၺ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် လၢႆးတူၺ်းၽႅၼ်ႇထီႈ ၼႆၶႃႈၼေႃႈ။ ၽႅၼ်ႇထီႈ ၼႆၶႃႈၼေႃႈ။ ႁဝ်းၶႂ်ႈတူၺ်းတီႈလႂ် ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈၵေႃႈတေဢွၵ်ႇၵႂႃႇၵွၼ်ႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈဢွၵ်ႇၵႂႃႇၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ဢၼ်လီတႄႉတႄႉ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉ ၵျီႇမေးလ် သေ မႃးၸႂ်ႉ ဢႅပ်ႉဢၼ်ၼႆႉ ၼႆၶႃႈၼေႃႈ မၢႆၽလေးသ် ၼႆၶႃႈၼေႃႈ ၵူးၵိူဝ်ႇမႅပ်ႉ ၸိူဝ်းၼႆႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈမီးသုၼ်ႇတႃႇတေၶဝ်ႈၵႂႃႇတႅမ်ႈ ၵႂႃႇတေလူင်းၶႅပ်းႁၢင်ႈ ၸိူဝ်းၼႆႉလႆႈ ၼႆၶႃႈၼေႃႈ။ ယဝ်ႉၵေႃႈ ၸိူင်ႉၼႆၶႃႈၼေႃႈ တႅမ်ႈလိၵ်ႈတႆးသႂ်ႇတီႈမၼ်းလႆႈ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၽႂ်ဢဝ် ၵူၵ်းထဵၵ်ႉ ၵူၵ်းထဵၵ်ႉ ဢၼ်ၼႆႉ ၽႂ်ဢဝ်တႅမ်ႈ လိၵ်ႈသင်တႅမ်ႈဝႆႉတႅမ်ႈႁူႉ ၼႆၶႃႈၼေႃႈ။ လိၵ်ႈမၢၼ်ႈတႄႉတႄႉၵေႃႈ ဢမ်ႇၸႂ်ႈ ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် တေႁူႉၸၵ်း လၢႆးၸႂ်ႉမၼ်းသေ ၼႆၶႃႈၼေႃႈ ၶဝ်ႈမႃးပိုၼ်ၽႄႈၸွမ်းပႃးၼႆၵေႃႈ တေလီ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုၼ်ႉတီႈဝၢၼ်ႈမိူင်းႁဝ်း ႁဝ်းၶႃႈၵေႃႈတေဢဝ် ၶႅပ်းႁၢင်ႈ ၸိူဝ်းၼႆႉ မီးၵူၼ်းဢဝ်ၶိုၼ်ႈဝႆႉလႄႈ မၼ်းမီး ၼႆၶႃႈၼေႃႈ။ ပေႃးဢမ်ႇမီးၽႂ်ဢဝ်ၶိုၼ်ႈဝႆႉၼႆ မၼ်းတေဢမ်ႇမီး ၼႆၶႃႈၼေႃႈ။ မိူၼ်ၸိူင်ႉ မူႇဝၢၼ်ႈလဵၵ်ႉလဵၵ်ႉ ၸိူဝ်းၼႆႉ ၼႆၶႃႈၼေႃႈ ပိူၼ်ႈဢဝ်ၶိုၼ်ႈဝႆႉလႄႈ မၼ်းတေ ဢမ်ႇမီး ၶႅပ်းႁၢင်ႈ ၼႆၶႃႈၼေႃႈ။ တီႈၸိူဝ်းၼႆႉ မီးၵူၼ်းဢဝ်ၶိုၼ်ႈ ၼႆၶႃႈၼေႃႈ။ မီးမၢၼ်ႈၶဝ်ဢဝ်ၶိုၼ်ႈဝႆႉလႄႈ ႁဝ်းလႆႈႁၼ် ၼႆၶႃႈၼေႃႈ။ မၼ်းၸင်ႇတေမီး ၼႆၶႃႈၼေႃႈ။ ၶႃႈႁဝ်းလႆႈႁၼ် ၸိူဝ်းၼႆႉ ဢၢပ်ႈတေမီး ၼႆၶႃႈၼေႃႈ မီးၸိုဝ်ႈပႃး ၼႆၶႃႈၼေႃႈ။ ၸိုဝ်ႈဝႃႈ တီႈၼႆႈတီႈသင် ဝတ်ႉသင် ၵျွင်းသင် ၸိူဝ်းၼႆႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်းႁၼ် ၸိူဝ်းၼႆႉမီး ႁိမ်းၸိူဝ်းၼႆႉမီး ၵူၼ်းဢဝ်လိၵ်ႈတႆးၶိုၼ်ႈဝႆႉယူႇ ဢိတ်းဢွတ်း ၼႆၶႃႈၼေႃႈ မိူဝ်ႈဝႃး ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉ ၸႂ်ႉ ၵူးၵိူဝ်ႇၶရူမ်း ၼႆႉသေ ပိုတ်ႇၼႆႉ မိူၼ်ႁၢင်ႈဢမ်ႇႁၼ် ၼႆၶႃႈၼေႃႈ။ ၶႃႈႁဝ်းတေၵႂႃႇပိုတ်ႇဢႅပ်ႉဢၼ်ၼႆႉၸၢမ်းတူၺ်းၼႆ ပီႈၼွင်ႉၶဝ် ၼႆၶႃႈၼေႃႈ။ ၵူးၵိူဝ်ႇဢၢတ်ႉ ၼႆၶႃႈၼေႃႈ။ တီႈၶႃႈႁဝ်းၸၼ်မႃးဝႆႉၼႆႉ ၼႆၶႃႈၼေႃႈ တေမိူၼ်ၵၼ်ၵူၺ်း ၼႆၶႃႈၼေႃႈ။ ၸႂ်ႉ ၵူးၵိူဝ်ႇၶရူမ်း သေ ပိုတ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ တေၸႂ်ႉ ၵူးၵိူဝ်ႇဢၢတ်ႉ ပရူဝ်ႇၵရႅမ်ႇမၼ်းသေ ပိုတ်ႇ ပရူဝ်ႇၵရႅမ်ႇမၼ်းၼႆႉ တေလီၵႂႃႇ ၼႆၶႃႈၼေႃႈ။ ဢၼ်ၼႆႉ ပရူဝ်ႇၵရႅမ်ႇမၼ်းၼႆႉ တေမီး တၢင်းၶၢင်ႈမၼ်း ၸိူဝ်းၼႆႉ ၼႆၶႃႈၼေႃႈ။ ႁဝ်းပိုတ်ႇလႆႈ ၼႆၶႃႈၼေႃႈ။ မိူၼ်ၸိူင်ႉႁႂ်ႈပဵၼ်သဵၼ်ႈသီလိူင်လိူင် ၸိူဝ်းၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ တေမီး တီႈၶႅပ်းႁၢင်ႈ ၼႆၶႃႈၼေႃႈ။ ယဝ်ႉၵေႃႈ သဵၼ်ႈတၢင်း ၼႆၶႃႈၼေႃႈ။ ယဝ်ႉၵေႃႈ 3D building ၼႆၶႃႈၼေႃႈ။ ပဵၼ် 3D ၼႆၶႃႈၼေႃႈ။ ယဝ်ႉၵေႃႈ တေမီး ၸိူဝ်းၼႆႉ ႁဝ်းၶႃႈလႆႈတေၸႂ်ႉပႃးလႆႈ ၼႆၶႃႈၼေႃႈ။ ပေႃးပဵၼ် ၸႂ်ႉၼႂ်းဝႅပ်ႉ ၵူးၵိူဝ်ႇၶရူမ်း ၸႂ်ႉဢမ်ႇလႆႈ ၼႆၶႃႈၼေႃႈ။ တီႈၸိူဝ်းၼႆႉ ၼႆၶႃႈၼေႃႈ။ ၶႃႈတေၶဝ်ႈၵႂႃႇၶိုၼ်းၵႂႃႇတူၺ်း မိူၼ်မိူဝ်ႈၵႆႈၼၼ်ႉ ၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇ တေယၢဝ်းဢိတ်းၼိုင်ႈ ၼႆၶႃႈၼေႃႈ။ တေပႃးမႃးဢွၼ်ၵႂႃႇတူၺ်း ၼႆၶႃႈၼေႃႈ။ ယၢၼ်ႇၵုင်ႇ ၼႆၶႃႈ၊ ပၵူဝ်း၊ ၼေႇပျီႇတေႃႇ၊ မၼ်းတလေး ၼႆၶႃႈၼေႃႈ။ ၶူဝ်ၵိုတ်ႈၼႆႉၵေႃႈ တေမီး ၽၢႆႇၼိူဝ်မၼ်းတလေး ၼႆၶႃႈၼေႃႈ။ မႃးတီႈၼႆႈ ၼႆၶႃႈၼေႃႈ။ မႃးၵေႃႈ တေမီး ပျိၼ်ႇဢူးလွၼ်ႇ ၼႆၶႃႈၼေႃႈ။ ၶိုၼ်ႈမႃးတၢင်းၼိူဝ် မေႇမဵဝ်ႉ ၼႆၶႃႈၼေႃႈ။ ပေႃးမႃး မေႇမဵဝ်ႉယဝ်ႉ ၼႆၶႃႈၼေႃႈ ၵေႃႈၶိုၼ်ႈမႃးတၢင်းၼိူဝ်ထႅင်ႈ ၼႆၶႃႈၼေႃႈ။ တေမီး ၼွင်ၶဵဝ် ၼႆၶႃႈၼေႃႈ။ တီႈၼႆႈ ၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းလၢတ်ႈၼၼ်ႉ ၶႃႈၼေႃႈ။ မီးၵူၼ်းဢဝ်ၶိုၼ်ႈဝႆႉလႄႈ မၼ်းၸင်ႇမီး ၼႆၶႃႈၼေႃႈ။ ၶႅပ်းႁၢင်ႈၸိူဝ်းၼႆႉ ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉတႆးႁဝ်းၶဝ် တင်းၼမ်တင်းလၢႆ ၵႂႃႇလႄႇတၢင်းလႂ်ၵေႃႈ ၸႂ်ႉဢႅပ်ႉ ၵူးၵိူဝ်ႇဢႅပ်ႉ ၵူးၵိူဝ်ႇဢၢတ်ႉသေ ၼႆၶႃႈၼေႃႈ။ ဢဝ်ၶႅပ်းႁၢင်ႈၶိုၼ်ႈဝႆႉ ၼႆၶႃႈ။ ပီႈၼႆႉ ပဵၼ်ဝဵင်းသင်ဢီႈသင် ဝၢၼ်ႈသင်လၢႆလၢႆ ၼႆၶႃႈ။ ဢဝ်ၶႅပ်းႁၢင်ႈတီႈႁဝ်းၶႃႈထၢႆႇဝႆႉ မူႇဝၢၼ်ႈၼၼ်ႉ ၶိုၼ်ႈၸွမ်းပႃးလႆႈ ၼႆၶႃႈၼေႃႈ။ တေလႆႈမီးၽွၼ်းလီ ၼႆၶႃႈၼေႃႈ။ တေပဵၼ်လိၵ်ႈတႆးႁဝ်းၽွင်ႈ ၼႆၶႃႈၼေႃႈ။ ၵမ်ႈၽွင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတၢင်းၼႆႉ ၼႆၶႃႈၼေႃႈ။ ပဵၼ်ဝဵင်းၼွင်ၶဵဝ် ၼႆၶႃႈၼေႃႈ။ ဝဵင်းၼွင်ၶဵဝ် ယဝ်ႉၵေႃႈ တေမႃးတီႈၶူဝ်ၵိုတ်ႈ ၸိူဝ်းၼႆႉ ၼႆၶႃႈၼေႃႈ။ တေမီးၸိူဝ်းၼႆႉ ၼႆၶႃႈၼေႃႈ။ လူင်းႁူၺ်ႈလူင်းလွႆမႃးတီႈၼႆႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတူၺ်းၶူဝ်တီႈၼႆႈ ၼႆၶႃႈၼေႃႈ။ တီႈထုၵ်ႇ မၢၵ်ႇတႅၵ်ႇပွႆႇသေ ႁၵ်းၵႂႃႇၼၼ်ႉ ၼႆၶႃႈၼေႃႈ။ ပဵၼ်ၶူဝ်တီႈၼႆႈ ၼႆၶႃႈ။ တီႈၼႆႈၼႆႉ ပေႃးပဵၼ် မိူင်းမၢၼ်ႈၼႆႉ ၼႆၶႃႈၼေႃႈ တီႈတူၺ်း သထရိတ်ႉဝိဝ်း ၼႆႉ ဢမ်ႇလႆႈ ၼႆၶႃႈၼေႃႈ။ ဢၼ်ၼႆႉ လၢၵ်ႈၵူၼ်းမႃးပွႆႇတီႈၼႆႈ ၼႆၶႃႈၼေႃႈ။ လၢၵ်ႈၵူၼ်းတၢင်းၼိူဝ်ၼႆႉ မႃးပွႆႇ ၼႆၶႃႈၼေႃႈ။ ႁဝ်းၵေႃႈ တေတူၺ်းလႆႈ သဵၼ်ႈတၢင်း ပဵၼ်ၶႅပ်းႁၢင်ႈတီႈၼႃႈၼၼ်ႉ ၵမ်းသိုဝ်ႈ မိူၼ်ၸိူင်ႉတူဝ်ႁဝ်းၵႂႃႇထိုင် ႁႂ်ႈတူၺ်းၵမ်းသိုဝ်ႈလႆႈ ၼႆၶႃႈၼေႃႈ။ ပေႃးပဵၼ် မိူင်းတီႈဢၼ်ၶိုၼ်ႈယႂ်ႇယဝ်ႉ ၼႆၶႃႈၼေႃႈ။ မိူၼ်ၸိူင်ႉမိူင်းထႆး မိူင်းၶႄႇ ၸိူဝ်းၼႆႉ တူၺ်းလႆႈ ၼႆၶႃႈၼေႃႈ။ တိုၵ်းၵႃႈၼႆႉ မၼ်းမီးလၢႆၸၼ်ႉ ၼႆၶႃႈ။ ၶဝ်ၵေႃႈတူၺ်းလႆႈၸမ်ၸမ် ၼႆၶႃႈၼေႃႈ။ ၵူၺ်းၵႃႈ မိူင်းမၢၼ်ႈၼႆႉ တူၺ်းဢမ်ႇလႆႈ ၼႆၶႃႈၼေႃႈ။ ပေႃးၶႃႈႁဝ်းပွႆႇႁႂ်ႈၼႆ ၼႆၶႃႈၼေႃႈ မၼ်းတူၺ်းဢမ်ႇလႆႈ ၼႆၶႃႈၼေႃႈ။ မၼ်းတေႁၼ်ပဵၼ်မွၵ်ႈၵႃႈၼႆႉၵူၺ်း ၼႆၶႃႈၼေႃႈ။ သထရိတ်ႉဝိဝ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တူၺ်းဢမ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေ exit level ground view ၼႆၶႃႈၼေႃႈ။ ဢွၵ်ႇၵႂႃႇၵွၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သုမ်းမႃးတူၺ်း ၸမ်ၸမ် ၵေႃႈတေႁၼ်လႆႈမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်တိုၵ်းႁႆႈလွၵ်းၼႃးၼႆၶႃႈၼေႃႈ။ ၵေႃႈတူၺ်းၸမ်ၸမ်လႆႈမွၵ်ႈၵႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉ တူၺ်းၸိူင်ႉၼႆ မိူၼ်တီႈသုတ်းၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉႁဝ်းၶႃႈတေဢွၵ်ႇၵႂႃႇၼႆၶႃႈၼေႃႈ။ ၶႃႈႁဝ်းပၼ်ႇမႃးလွင်ႈၼႆၶႃႈၼေႃႈ။ ဢွၵ်ႇသၢမ်တီႈ ၸိုင်ဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈတူၺ်းသုင်သုင်ၸိူင်ႉၼႆလႆႈၼႆၶႃႈၼေႃႈ။ တူၺ်း announcement တီႈၼႆႈ ယဝ်ႉၵေႃႈ ၸိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉပဵၼ် ၵူဝ်းထဵၵ်ႉ ၼႆႉၶႃႈၼေႃႈ။ ႁႃတူၺ်းလိၵ်ႈတႆးႁဝ်းၶႃႈ ဢမ်ႇပႃးသေတီႈၼႆႉၶႃႈၼေႃႈ ၵမ်းၶႃႈၼေႃႈ။ Place တၢင်ႇတၢင်ႇၼႆႉၼႆႉၶႃႈၼေႃႈ သႂ်ႇၸိုဝ်ႈၼႆႉၶႃႈၼေႃႈ။ မိူဝ်ႈဝႃးၼႆႉ ၶႃႈႁဝ်းတူၺ်းၼႆႉ တေတူၺ်းလႆႈသၢမ်တီႈပႃးၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉ တူၺ်းဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးၸိူဝ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝဵင်းၵျွၵ်ႉမႄးၼႆႉၶႃႈၼေႃႈ။ ပူၼ်ႉၼွင်ၶဵဝ်ၶိုၼ်ႈမႃးၼႆႉၵေႃႈ တေမီး ဝဵင်းၵျွၵ်ႉမႄးၼႆႉၶႃႈၼေႃႈ။ ၸွင်ႇမီးလိၵ်ႈတႆးပႃးၼႆႉၶႃႈၼေႃႈ။ လိၵ်ႈတႆးၼႆႉ ဢမ်ႇႁၼ်သေဢၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈသင် ၶႃႈႁဝ်းဢမ်ႇလႆႈပိုတ်ႇဝႆႉ လိၵ်ႈမၼ်းၶႃႈႁႃႉၼႆႉၶႃႈၼေႃႈ။ ၸိုဝ်ႈသႅင်ႇ ၸိုဝ်ႈလၢၼ်ႉၶႃႉၶၢႆ ၸိူဝ်းၼႆႉၵေႃႈ ဢမ်ႇႁၼ်ၼႆႉၶႃႈၼေႃႈ။ ပေႃးတီႈတႄႉ ပေႃးတူၺ်းၼႂ်းၾူၼ်းၼႆႉ တေႁၼ်ၵမ်းသိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝဵင်းၵျွၵ်ႉမႄးၼႆႉၶႃႈၼေႃႈ။ ဝဵင်းသီႇပေႃႉ လႃႈသဵဝ်ႈ ၽႂ်ယူႇမိူင်းလႂ်ၼႆၵေႃႈ ၶဝ်ႈၵႂႃႇတူၺ်း ႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဝႃႈႁိူၼ်းႁဝ်းၶႃႈ မီးတၢင်းလႂ်ၼႆႉၶႃႈၼေႃႈ မိူဝ်ႈတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေႁၼ်ထိုင် လင်ၶႃးႁိူၼ်းပႃးၼႆႉၶႃႈၼေႃႈ။ တူၺ်းၶဝ်ႈၵႂႃႇၸမ်ၸမ်ၼႆႉၶႃႈၼေႃႈ။ ပေႃးဢိၼ်ႇထိူဝ်ႇၼႅတ်ႉႁႅင်းၼႆႉၶႃႈၼေႃႈ။ တီႈၼႆႈၼႆႉၼႆႉၶႃႈၼေႃႈ တေလူဝ်ႇလႆႈ သၢႆႉဢိၼ်ႇ တီႈၼႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇလႆႈသၢႆႉဢိၼ်ႇဝႆႉၼႆႉၶႃႈၼေႃႈ။ တီႈၼႆႈ သူၸဝ်ႈၶႂ်ႈသၢႆႉဢိၼ်ႇၼႆၵေႃႈ သၢႆႉဢိၼ်ႇၶဝ်ႈၵႂႃႇလႆႈၼႆႉၶႃႈၼေႃႈ။ မၼ်းၵေႃႈတေမီး ၶဝ်ႈၵႂႃႇၸႂ်ႉလႆႈၼႆႉၶႃႈၼေႃႈ။ သႂ်ႇ ၵျီႇမေးလ် ႁဝ်းသေ ၶဝ်ႈၵႂႃႇလဵၼ်ႈလႆႈၼႆႉၶႃႈၼေႃႈ။ ၶဝ်ႈပဵၼ်ၽူႈႁူမ်ႈၼႂ်းၼၼ်ႉလႆႈၼႆႉၶႃႈၼေႃႈ။ တႅမ်ႈၸိုဝ်ႈတႅမ်ႈသင်သႂ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ႁွင်ႈႁိူင်းၼႆႉၶႃႈၼေႃႈ။ ႁွင်ႈႁိူင်း ပဵၼ်လိၵ်ႈတႆးဝႆႉယူႇၼႆႉၶႃႈၼေႃႈ။ ဢဝ်ပဵၼ်ဢင်းၵိတ်ႉၼႆႉၶႃႈၼေႃႈ။ သႂ်ႇပဵၼ်ၸိုဝ်ႈသဵင်တႆးဝႆႉၼႆႉၶႃႈ။ ဢမ်ႇလႆႈၵႂႃႇသႂ်ႇၸိုဝ်ႈမၢၼ်ႈ တီႈဝႃႈ ၶျွင်းၶျဝ်ႉ ယူႇၼႆႉၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်ႁွင်ႈႁိူင်းၼႆႉၶႃႈၼေႃႈ။ ဝၢၼ်ႈႁွင်ႈႁိူင်းၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်မူႇဝၢၼ်ႈသင်ၼႆႉၶႃႈၼေႃႈ။ ၶဝ်ႈၵႂႃႇတူၺ်းၼႆႉၶႃႈၼေႃႈ။ မီးၸိုဝ်ႈမူႇဝၢၼ်ႈၼႆႉၶႃႈၼေႃႈ။ မၼ်းၸိူင်ႉၼင်ႇတီႈၼႆႈၼႆႉၶႃႈၼေႃႈ။ ၶႃႈႁဝ်းၶဝ်ႈဝႆႉၼႂ်း ၵူးၵိူဝ်ႇ ဢၼ်ၼႆႉၼႆႉၶႃႈၼေႃႈ။ ၼႂ်း ၵူးၵိူဝ်ႇ ၶရူမ်း သေ ၸႂ်ႉၸၢမ်းတူၺ်းၼႆႉၼႆႉၶႃႈၼေႃႈ။ မၢင်တီႈၼႆႉ မၼ်းတေမီးၸိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉပဵၼ် ၵူဝ်းထဵၵ်ႉ ၼႆႉၶႃႈ။ ဢၼ်ၼႆႉ ၸိူင်ႉႁိုဝ်ၶႃႈၼေႃႈ၊ သၼ်သၢႆးၼႆႉၶႃႈ ၸိူင်ႉႁိုဝ်ၶႃႈ။ တီႈၼႆႈၼႆႉ မၼ်းတေႁွင်ႉႁပ်ႉ လိၵ်ႈတႆး ယူႇၼီႇၶူတ်ႉ ၼႆႉၶႃႈၼေႃႈ၊ ယူႇၼီႇၶူတ်ႉ ၼႆႉၶႃႈၼေႃႈ။ တေဢမ်ႇၸႂ်ႈ လိၵ်ႈတႆး ၸေႃႇၵျီႇတႆးၼႆႉ ဢမ်ႇၸႂ်ႉလႆႈၼႆႉၶႃႈၼေႃႈ။ မၼ်းၸိူင်ႉတီႈၼႆႈၶႃႈၼေႃႈ၊ ၼႆႉၶႃႈ မိူၼ်မီးၵူၼ်းတႆးမႃးတႅမ်ႈဝႆႉယူႇတီႈၼႆႈၼႆႉၶႃႈၼေႃႈ၊ တီႈၼႆႈၼႆႉၶႃႈၼေႃႈ။ သုမ်ႇသၢႆႇၼႆႉၶႃႈ၊ သုမ်ႇသၢႆႇၼႆႉၶႃႈၼေႃႈ၊ ၸိုဝ်ႈဝၢၼ်ႈ ၸိုဝ်ႈသင်တႄႉ ဢမ်ႇႁူႉၼႆႉၶႃႈၼေႃႈ။ မၢၼ်ႈၶဝ်တေမႃးဢဝ်ၶိုၼ်ႈဝႆႉယူႇတီႈၼႆႈတီႈၼိုင်ႈၼႆႉၶႃႈၼေႃႈ၊ သႂ်ႇဝႆႉၼႆႉၶႃႈၼေႃႈ။ တီႈၼႆႈ တီႈတႅမ်ႈဝႃႈ သုမ်ႇသႄႇၼႆႉၶႃႈၼေႃႈ၊ သုမ်ႇသႄႇၼႆႉၶႃႈၼေႃႈ။ တီႈၼႆႈၶႃႈ သႂ်ႇၸိုဝ်ႈဝႆႉၼႆႉၶႃႈၼေႃႈ။ တေမိူၼ်မိူၼ်ၵၼ်ဢိတ်းၼိုင်ႈၼႆႉၶႃႈၼေႃႈ၊ ၵူၺ်းၵႃႈ ပႅၵ်ႇပိူင်ႈၵၼ်ၼႆႉၶႃႈၼေႃႈ၊ သႂ်ႇဝႆႉတီႈဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီးပီႈၼွင်ႉတႆးၵေႃႉလႂ်ၽႂ်ဢမ်ႇႁူႉၼႆႉၶႃႈၼေႃႈ၊ ၵေႃႈလႆႈဝႃႈမီးၼမ်ႉၸႂ်မိူၼ်ၵၼ်ၼႆႉၶႃႈၼေႃႈ။ ႁၵ်ႉၽိင်ႈငႄႈၽိင်ႈထုင်း ႁၵ်ႉလိၵ်ႈႁၵ်ႉလၢႆးႁဝ်းၼႆႉၶႃႈၼေႃႈ၊ ဢဝ်လိၵ်ႈတႆးသႂ်ႇဝႆႉပၼ်တီႈၼႆႈၼႆႉၶႃႈၼေႃႈ။ သုမ်ႇသၢႆႇၼႆႉၶႃႈၼေႃႈ၊ မူႇဝၢၼ်ႈ ႁိုဝ် ဢီႈသင်တႄႉ ဢမ်ႇႁူႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး လိၵ်ႈမၢၼ်ႈၼႆၶႃႈၼေႃႈ ရွှေစန်းဦး ၼႆၶႃႈၼေႃႈ ပၵူဝ်းတႃး ၼႆၶႃႈၼေႃႈ ပဵၼ်ၵွင်းမူး ရွှေစန်းဦး ၼႆၶႃႈၼေႃႈ။ ၶဝ်ၼႆႉ ဢၢပ်ႈတေဢဝ်လိၵ်ႈတႆး လိၵ်ႈမၢၼ်ႈ ဇေႃႇၵျီႇသေ တႅမ်ႈဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ပေႃးဢဝ်လိၵ်ႈတႆး ယူႇၼီႇၶူတ်ႉတႅမ်ႈ လိၵ်ႈမၢၼ်ႈ ယူႇၼီႇၶူတ်ႉတႅမ်ႈၼႆတႄႉၵေႃႈ ၵူးၵိူဝ်ႇၼႆၶႃႈ မၢႆၶရူဝ်ႇသွပ်ႉ မၼ်းတေႁူႉၼႆၶႃႈၼေႃႈ။ ပေႃးပဵၼ်မႃးတၢင်း ဢၼ်ၼႆႉပဵၼ်တီႈတၢင်းပွတ်းၼွင်ၶဵဝ်ၼႆၶႃႈၼေႃႈ။ ပေႃးသင်ၸိူဝ်ႉဝႃႈ ႁဝ်းၶႃႈမႃးတၢင်းပွတ်းမိူင်းတႆး ႁဝ်းၶႃႈတီႈလႃႈသဵဝ်ႈ မူႇၸေႊ ၼမ်ႉၶမ်း ၸိူဝ်းၼႆႉၼႆၶႃႈၼေႃႈ ၸွင်ႇတေမီးၵူၼ်းတႆးႁဝ်းၶႃႈ ဢဝ်ၶိုၼ်ႈဝႆႉပဵၼ်ၸိုဝ်ႈတႆးၼမ်ၼမ်ၼႆၶႃႈၼေႃႈ။ မိူၼ်ၸိူင်ႉၵုၼ်လူင် မႆႈမေႃး မိူင်းယႆ ၵေးသီး ၸိူဝ်းၼႆႉၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ်လိၵ်ႈမၢၼ်ႈၵမ်ႈၼမ်ယဝ်ႉၼႆၶႃႈၼေႃႈ။ ပေႃးတီႈတႄႉ ႁဝ်းၵူၼ်းတႆးၵေႃႈ ထုၵ်ႇလီၶဝ်ႈၵႂႃႇတႅမ်ႈၼမ်ၼမ် မိူၼ်ၸိူင်ႉမိူင်းသူႈ တီႈၼႆႈၵေႃႈ ဢမ်ႇၸႂ်ႈ မၢႆးသူး ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၼမ်ႉလၼ်ႈၼႆၶႃႈၼေႃႈ မီးၵူၼ်းတႆးႁဝ်းၶဝ် ၶဝ်ႈၵႂႃႇတႅမ်ႈဝႆႉယဝ်ႉ ပဵၼ်ယူႇၼီႇၶူတ်ႉ ၼမ်ႉလၼ်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ဝၢၼ်ႈႁႆးၼႆၶႃႈၼေႃႈ လိၵ်ႈတႆးၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ မိူင်းသူႈၼႆႉ မၼ်းၶိုၼ်ႈလိၵ်ႈတႆးႁဝ်းယဝ်ႉၼႆၶႃႈၼေႃႈ မၼ်းၶိုၼ်ႈမၢႆးသူးၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ မၢၼ်ႈၵၢတ်ႇၼႆၶႃႈၼေႃႈ။ ဢေႃႈၶႃႈ မၢၼ်ႈၵၢတ်ႇၼႆႉ ပဵၼ်လိၵ်ႈတႆးၼႆၶႃႈၼေႃႈ။ ယဝ်ႉၵေႃႈ တေမီးပၢင်လူင်ၼႆႉ ယင်းပဵၼ်လိၵ်ႈတႆးယူႇၼႆၶႃႈၼေႃႈ ဢမ်ႇၶိုၼ်ႈလိၵ်ႈမၢၼ်ႈဝႃႈ ပဵၼ်လူင်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးတီႈၼႆႈ လူဝ်ႇၶတ်းၸႂ်ၵႂႃႇသႂ်ႇၵၼ်ၼႆၶႃႈၼေႃႈ။ ပေႃးၵႄႈၶႆလႆႈၵေႃႈ ၵႄႈၶႆၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈပဵၼ်လိၵ်ႈတႆးၵမ်ႈၼမ် မိူင်းတႆးႁဝ်းၼႆၶႃႈၼေႃႈ ၼင်ႇႁိုဝ်ၸိုဝ်ႈမၼ်းတေဢမ်ႇႁၢႆၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ သီႇပေႃႉၼႆၶႃႈၼေႃႈ သီႇပေႃႉၼႆႉ ပဵၼ်တီႇပေႃးၵႂႃႇၼႆၶႃႈၼေႃႈ။ လိၵ်ႈတႆးသီႇပေႃႉၼႆႉ ၶိုၼ်ႈၼႆၶႃႈၼေႃႈ။ ပီႈၼွင်ႉသီႇပေႃႉၶဝ် ၸွႆႈၶိုၼ်ႈတႅမ်ႈပၼ်ဢိတ်းၼိုင်ႈၼႆၶႃႈၼေႃႈ ပိူဝ်ႈဢၢပ်ႈတေၶိုၼ်ႈလႅၵ်ႈလၢႆႈ မီးသီႇပေႃႉၼႆႉ ပႃးမႃးၸွမ်းၼႆၶႃႈၼေႃႈ။ ဢေႃႈၶႃႈ ၵမ်ႈပႃႈၼမ်ၼႆၶႃႈၼေႃႈ လိၵ်ႈတႆးၵမ်ႈပႃႈၼမ်ၵေႃႈ ၶိုၼ်ႈယူႇၼႆၶႃႈၼေႃႈ။ မိူၼ်ၸိူင်ႉၵူတ်ႉၶၢႆ ၼမ်ႉၶမ်း မူႇၸေႊ ၸိူဝ်းၼႆႉၼႆၶႃႈၼေႃႈ။ ၶႂ်ႈတူၺ်းမိူင်းၽႂ်မိူင်းမၼ်း ၸိူင်ႉႁိုဝ် ၶႂ်ႈသႂ်ႇၵႂႃႇသႂ်ႇၸိုဝ်ႈဝၢၼ်ႈႁဝ်းတီႈလႂ်ၼႆၵေႃႈ ၸၢမ်းသႂ်ႇ ၸၢမ်းလဵပ်ႈႁဵၼ်းသေ သႂ်ႇၵၼ်ၸၢမ်းတူၺ်းလႆႈၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၵေႃႈ လၢင်းၶိူဝ်းၼႆၶႃႈၼေႃႈ။ မီးၵူၼ်းသႂ်ႇလိၵ်ႈမၢၼ်ႈပဵၼ်လိၼ်းၶိူဝ်းၼႆၶႃႈ။ ဢၼ်ၼႆႉပဵၼ်လိၵ်ႈတႆးၼႆၶႃႈၼေႃႈ။ ႁၼ်ယူႇတီႈၼႆႈတီႈၼိုင်ႈၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ မီးလႂ်ယဝ်ႉၼႆၶႃႈၼေႃႈ။ ဝၢၼ်ႈၼွင်မူၼ်းၼႆၶႃႈၼေႃႈ။ ဝၢၼ်ႈၼွင်မူၼ်း ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈၼႆၶႃႈၼေႃႈ တေမီးတၢင်းၶၢင်ႈၼႆႉ ဝၢၼ်ႈၼွင်မူၼ်းၼႆၶႃႈၼေႃႈ။ ဝၢၼ်ႈၼွင်မူၼ်း သႂ်ႇပႃးလိၵ်ႈဢင်းၵိတ်ႉ သႂ်ႇပႃးလိၵ်ႈတႆးၼႆၶႃႈၼေႃႈ။ ၶႃႈႁဝ်းၵေႃႈ လႆႈၵႂႃႇသႂ်ႇဝႆႉယူႇလၢႆတီႈၼႆၶႃႈၼေႃႈ။ တီႈႁႂ်ႈမၼ်းပဵၼ်ၶိုၼ်ႈလိၵ်ႈတႆးၼႆၶႃႈၼေႃႈ ၵေႃႈၶိုၼ်ႈမႃးၼမ်ယဝ်ႉၼႆၶႃႈၼေႃႈ။ ပေႃးၽႂ်ၶႂ်ႈသႂ်ႇၼႆၵေႃႈ သႂ်ႇလႆႈၼႆၶႃႈၼေႃႈ။ ၶဝ်ႈၵႂႃႇမူၼ်ႉမႄးသေ သႂ်ႇလႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်ပၢင်သၢင်းၼႆၶႃႈၼေႃႈ။ ၼႆၶႃႈ ၼႆႉပဵၼ်ပၢင်သၢင်းၼႆၶႃႈ။ လိၵ်ႈတႆးၼႆၶႃႈၼေႃႈ။ လိၵ်ႈတႆးတႅမ်ႈဝႆႉပဵၼ်ပၢင်သၢင်းၼႃႇ။ ၽႂ်ၶႂ်ႈႁၼ်ဝဵင်းပၢင်သၢင်းၼႆၵေႃႈ ၶဝ်ႈၵႂႃႇတူၺ်းတီႈၼႆႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတူၺ်းၸမ်ၸမ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈမႃး ၵမ်ႈပႃႈၼမ်ၼႆၶႃႈၼေႃႈ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈၼႆႉ ၵဵဝ်ႇၵပ်းပၢႆး IT ၼႆၶႃႈၼေႃႈ ပဵၼ် ထႅၵ်ႉၼူဝ်ႇလူဝ်ႇၵျီႇ ၼႆၶႃႈၼေႃႈ ပဵၼ်ၾူၼ်း ၸိူဝ်းၼႆႉၼႆၶႃႈၼေႃႈ တေမီးၸိူဝ်းၼႆႉၼႆၶႃႈၼေႃႈ။ ၽႂ်သူၼ်ၸႂ်ၸိူင်ႉႁိုဝ်ၵေႃႈ ၶဝ်ႈၵႂႃႇလဵပ်ႈႁဵၼ်းၵႂႃႇတူၺ်းဢဝ် ၶွင်ၽႂ်ၶွင်မၼ်းၼႆၶႃႈၼေႃႈ မႃးႁဵတ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈမီးၵႃႈၼႆႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉၽႂ်သူၼ်ၸႂ်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းဝႆႉၼႆၶႃႈၼေႃႈ ပၼ်ႁႅင်းပၼ်ႁႅင်းၼႆၶႃႈၼေႃႈ။ မီးၶလိပ်ႉသင်မႃးၼႆၵေႃႈ တေမီးမႂ်ႇမႂ်ႇၸိူင်ႉႁိုဝ်ၼႆၵေႃႈ တေဢဝ်မႃးလူင်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၼႆၶႃႈၼေႃႈ လွႆသွင်းၼႆၶႃႈ ဢၼ်ၼႆႉၵေႃႈတေမီးၵႂၢမ်းတႆး လိၵ်ႈတႆးဝႆႉၼႆၶႃႈၼေႃႈ လွႆသွင်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်ဝၢၼ်ႈယဵၼ်ၼႆၶႃႈၼေႃႈ ပၢၼ်ႉယဵၼ်ၼႆၶႃႈၼေႃႈ ပၢၼ်ႉယဵၼ်ၼႆၶႃႈၼေႃႈ။ တေမီး ဢၢပ်ႈတေပဵၼ် ပေႃးသႂ်ႇၸိုဝ်ႈဝႃႈ ပၢၼ်ႉယဵၼ်ၼႆၼႆႉ တေဢၢပ်ႈတေပဵၼ်ၵူၼ်းမႃးမိူင်းထႆးသေ မိူဝ်းတႅမ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉ တီႈတႄႉပဵၼ်ဝၢၼ်ႈ ပေႃးပဵၼ်ၵႂၢမ်းတႆးၵေႃႈ တေဢၢပ်ႈတေတႅမ်ႈဝႃႈ ဝၢၼ်ႈယဵၼ် မၢၼ်ႈယဵၼ်ၼႆၶႃႈၼေႃႈ။ ပေႃးတႅမ်ႈ ဢၼ်ၼႆႉၶဵၼ်ဝႃႈ ပၢၼ်ႉယဵၼ် ပဵၼ်ၸိုဝ်ႈလိၵ်ႈမၢၼ်ႈလႄႈဝႃႈယူႇၼႆၶႃႈၼေႃႈ။ ဢၢပ်ႈတေဝႃႈ ပၢၼ်ႉယဵၼ်ၼႆၶႃႈ ၸိူင်ႉႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ လိၵ်ႈတႆးတႄႉမီးယူႇၼႆၶႃႈၼေႃႈ။ ၸိုဝ်ႈဢၼ်ၼႆႉၵေႃႈ တေပဵၼ် ဢၢပ်ႈတေပဵၼ်ၸိုဝ်ႈတၢင်းၵၢၼ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ယွၼ်းလိုဝ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။